ဢေႃႈၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ တႆးၵေႃႉတႆးသေႈတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၽၢၵ်ႇထိုင်မႅင်းမူၼ်းၶဵဝ် SSPP ဝၢၼ်ႈႁၢမ်းၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈၵူၼ်းမိူင်းၶႃႈၼေႃႈ၊ ဢမ်ႇၸႂ်ႈဝႃႈၸၢၼ်ပဵၼ်ၵူၼ်းလူင် တီႈၵိၼ်ၸၢင်ႈပိူၼ်ႈၼႆႉ မႃးယိုဝ်းတႆးတေႃႇတႆးၼၼ်ႉၶႃႈ။ တေဢမ်ႇႁၵ်းလင်ၵူၼ်းမိူင်းဝႃႈ၊ တေၵႅတ်ႇၶႄၵူၼ်းမိူင်းဝႃႈ၊ တေဢမ်ႇၵွင်ႉလင်ပႅတ်ႈၵူၼ်းမိူင်းဝႃႈ။ ႁဝ်းဝႃႈ ပဝ်ႇပဝ်ႇသုတ်းသုတ်း ၶႂ်ႈဝႃႈႁိုဝ်။ ဢဝ်တိုဝ်ႉတၢင်းၶၢဝ်းယၢမ်းႁေ ဢဝ်လွၵ်းလၢႆး ဢဝ်တူဝ်လွတ်ႈလႆႈၼေႃႈ၊ ဢဝ်တူဝ်သူလွတ်ႈလႆႈၼေႃႈ။ ၵူၼ်းမိူင်းတႄႉ ၶႂ်ႈပဵၼ်ပဵၼ် ၶႂ်ႈတၢႆတၢႆ သူဢမ်ႇတူၺ်းၼေႃႈ။ မိူဝ်ႈလဵဝ်ဢႃႈ ယေႃးၵႃႇၶူဝ်ႇဝိတ်ႉ တဵမ်ဝၢၼ်ႈတဵမ်မိူင်း၊ မိူင်းတႆးပွတ်းႁွင်ႇၵေႃႈ တင်းၼမ်ၶႃႈ။ ၸွတ်ႇတူဝ်ႈမိူင်းတႆး ၸႅတ်ႈတူဝ်ႈၵူႈဝဵင်းၶႃႈ မိူင်းတႆးၼႆႉ။ ၼႆႉ သူလူဝ်ႇၸွႆႈ၊ သူဝႃႈသူႁဵတ်းတႃႇၵူၼ်းမိူင်း၊ မၢၵ်ႇၵွင်ႈၸိုၼ်းယၢမ်းသူ တီႈသူၵႂႃႇၽဵဝ်ႈမူၺ်ႉတႆးၼၼ်ႉ သူလူဝ်ႇမႃးၸွႆႈၵူၼ်းမိူင်းဢေႃႈ။ သိုဝ်ႉဝၵ်ႉသိၼ်း သိုဝ်ႉဢီႈယႃမႃး ယူတ်းယႃပၼ်ၵူၼ်းမိူင်းဢေႃႈ၊ ပိူဝ်ႈႁဵတ်းပုၼ်ႈတႃႇၵူၼ်းမိူင်း။ သူမီးငိုၼ်းလူး၊ သူမီးဢႃႇၼႃႇလူး၊ သူႁဵတ်းလႆႈဢေႃႈ၊ ပိူဝ်ႈသူဢၼ်ႁဵတ်းပုၼ်ႈတႃႇၵူၼ်းမိူင်း။ ဢၼ်ၼၼ်ႉၵႂႃႇယိုဝ်းတႆးတၢႆ ၵႂႃႇၽဵဝ်ႈတႆးတၢႆ၊ မၢၼ်ႈၶဝ်မႃးဢေႃႈ၊ ၶဝ်မႃးယႃဢေႃႈ၊ ၶဝ်မႃးသိတ်ႇယႃတၢႆလွႆးလွႆး ဝႃႈၼႆ၊ မႃးသိတ်ႇပၼ်ၵူၼ်းတႆး။ ႁူႉယူႇဝႃႈ ပိူၼ်ႈၶႂ်ႈလႆႈမိူင်းတႆးႁဝ်း၊ ပိူၼ်ႈၶႂ်ႈလႆႈၵူၼ်းတႆး။ ၵႂႃႇႁႃမေႃယႃမၢၼ်ႈဢဝ်တၢႆဢႃႈ၊ တၢႆၵေႃႉလႂ်ၵေႃႉၼၼ်ႉ ဢမ်ႇလိူဝ်။ ပိူၼ်ႈၸႂ်ၸဝ်ႈၶိူဝ်းႁဝ်းလႄႈ၊ ပိူၼ်ႈသိတ်ႇယေႃးၵႃႇၶူဝ်ႇဝိတ်ႉၶဝ် ပၼ်ႁဝ်းထႅင်ႈၵွၼ်ႇၼၼ်ႉ။ ႁဝ်းတေယုမ်ႇၸႂ်ပိူၼ်ႈလႆႈၸိူင်ႉႁိုဝ်၊ သိုဝ်ႈတီႈပိူၼ်ႈၶႂ်ႈလႆႈမိူင်းႁဝ်းဢႃႈ။ ပိူၼ်ႈႁဵတ်းတေႃႇႁဝ်း ပေႃးၸွတ်ႇပေႃးၸေး ႁဝ်းၵေႃႈႁူႉယူႇ။ ဢၼ်ၼႆႉ တီႈႁဝ်းလူဝ်ႇတူၺ်း တီႈႁဝ်းလူဝ်ႇၵႅတ်ႇၶႄ ၼင်ႇႁိုဝ်ၶိူဝ်းႁဝ်းတေဢမ်ႇမူၺ်ႉ ၶိူဝ်းႁဝ်းတေဢမ်ႇႁၢႆ။ ဢၼ်ၼၼ်ႉၵႂႃႇၸွႆႈပိူၼ်ႈႁေ မႃးၽဵဝ်ႈမူၺ်ႉၶိုၼ်းၶိူဝ်းၸဝ်ႈၵဝ်ႇႁေ ၵိူဝ်းလႆႈငိုၼ်းလႆႈတွင်းပိူၼ်ႈႁေ ဢဝ်တူဝ်လွတ်ႈႁေ ဢဝ်တူဝ်လွတ်ႈၵူၺ်း ဢဝ်ၼႃႈႁိူၼ်းတူဝ်ၸဝ်ႈၵဝ်ႇလွတ်ႈလႆႈၼႃႇ ႁဵတ်းၵၢၼ်တႃႇၸိူဝ်ႉတႃႇၶိူဝ်းၼႆႉ မၼ်းဢမ်ႇၸႂ်ႈလူး။ ၽဵဝ်ႈမူၺ်ႉၶိုၼ်းၶိူဝ်းၸဝ်ႈၵဝ်ႇ ၸွႆႈပိူၼ်ႈၽဵဝ်ႈမူၺ်ႉၶိူဝ်းၸဝ်ႈၵဝ်ႇ ဢဝ်ၽႅၼ်ႇလိၼ် ဢဝ်ဝၢၼ်ႈမိူင်း ထႅၵ်ႇပၼ်ပိူၼ်ႈ သၵ်းသိုၵ်းၶဝ်ႈဝၢၼ်ႈၼႆ ၸိူင်ႉမိူင်းထႆးပိူၼ်ႈဝႃႈၼၼ်ႉၼႃႇ ၸုင်ၸၼ်ဢဝ်ၸဝ်ႈၶိူဝ်းပိူၼ်ႈမႃးပေႉၵိၼ်ၶိူဝ်းၸဝ်ႈၵဝ်ႇ။ ပိူဝ်ႈၶိူဝ်းပိူၼ်ႈတေဢမ်ႇႁတ်းပေႉ ၶိူဝ်းပိူၼ်ႈတေဢမ်ႇႁတ်းယွၼ်း ၶိူဝ်းပိူၼ်ႈတေဢမ်ႇႁတ်းတဵၵ်းတဵင် ၶိူဝ်းပိူၼ်ႈတေဢမ်ႇႁတ်းၵဵပ်းၶွၼ်ႇ။ ၶိူဝ်းႁဝ်းၼင်ႇၵၼ်ၼႆႉ ပိူၼ်ႈဢွၼ်ၵၼ်မႃးၵဵပ်းၶွၼ်ႇ ဢဝ်ဢွၼ်ၵၼ်မႃးတဵၵ်းမႃးၸၼ် ၵဵပ်းၵူၼ်း ၵဵပ်းၶဝ်ႈ ၵဵပ်းၼမ်ႉ ဢမ်ႇႁတ်းဝႃႈသင်ပိူၼ်ႈ ၵူဝ်ပိူၼ်ႈ။ ပိူၼ်ႈတႆးတေႃႇတႆး ၵႄႈၼႃႇ ၶႅၼ်ၼႃႇ ယူႇၵႃႈလႂ် ၸွမ်းတိုၵ်းၸွမ်းလိုဝ်ႈ မၢၵ်ႇၵွင်ႈသူဝႆႉတႃႇယိုဝ်းတႆးၵူၺ်းႁႃႉ ၶႂ်ႈထၢမ်။ ၵူၼ်းမိူင်းတႆး ပဵၼ်ၽိုၼ်းပဵၼ်ၾႆး ပဵၼ်ၼမ်ႉႁူၼမ်ႉတႃၼႆႉ ဢမ်ႇသူၼ်ၸႂ် ဢမ်ႇဝူၼ်ႉႁႃႉ။ ဝူၼ်ႉဢၼ်တေဢဝ်တႆးတၢႆမဵဝ်းလဵဝ်ဢႃႉ။ ၽၢၵ်ႇထိုင်ၶႃႈၼေႃႈ၊ ႁၵ်ႉသူၸဝ်ႈလႄႈ လၢတ်ႈသူၸဝ်ႈၶႃႈ၊ ဢမ်ႇၸႂ်ႈၸင်းၶႃႈၼေႃႈ။ ၶႂ်ႈသူၸဝ်ႈဝူၼ်ႉပွင်ႇဝႆးဝႆးၶႃႈ။ မိူင်းတႆးတေဢမ်ႇမီးတီႈၸႂ်ယႂ်ႇ။